ဢူဝ်ႇၶေႇ ၵမ်းၼႆႉ ပေႃးဝႃႈႁဝ်းယဝ်ႉ သမၵ်ႉ လဵပ်ႈလွႆးၼႆ ၵမ်းၼႆႉ ႁဝ်းတေလႆႈႁဵတ်းထႅင်ႈၼိုင်ႈသတႅပ်ႉၶႃႈၼေႃႈ တီႈႁဝ်းလူဝ်ႇလႆႈ ဝႄႇရီႇၾၢႆႇတူဝ်ႁဝ်း ဝႃႈႁဝ်းယူႇတီႈလႂ် ႁဝ်းတေလႆႈသူင်ႇၶႅပ်းႁၢင်ႈႁဝ်းပၼ်တၢင်း ပၢႆႇၼႅၼ်ႉသ် ၶဝ်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁႂ်ႈဢူၺ်းၵေႃႉႁဝ်းၶဝ် မႃးတီႈၼႆႈၶႃႈ မႃးတီႈ VIP ဝႄႇရီႇၾၢႆႇၼႆႉ တူဝ်သီလိူင်လိူင် တၢင်းၼိူဝ်ၼႆႉၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ် တဵၵ်းၵႂႃႇတီႈၼႆႈၶႃႈ။ ယဝ်ႉၵေႃႈ မၼ်းတေဢွၵ်ႇၼႃႈဢၼ်ၼႆႉမႃး မၼ်းႁႂ်ႈႁဝ်းလိူၵ်ႈဢီႈသင်ၼႆႉ ဢေႃႈ လိူၵ်ႈမိူင်းတီႈႁဝ်းယူႇၶႃႈၼေႃႈ။ ႁဝ်းၵေႃႈလိူၵ်ႈတီႈဢၼ်ႁဝ်းယူႇၶႃႈ ယူႇမိူင်းလႂ်ၵေႃႈ လိူၵ်ႈမိူင်းၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းမႃးတီႈ ပေႇသိၵ်ႉ ၼႆႉ တၢင်းၶႃႈ မႃးတီႈ ပေႇသိၵ်ႉ ယဝ်ႉၵေႃႈ မႃးတီႈ ဝႄႇရီႇၾၢႆႇ ၼၢဝ်း ၼႆၶႃႈၼေႃႈ။ ႁဝ်းၵေႃႈ တဵၵ်းၵႂႃႇတီႈၼႆႈ ယဝ်ႉၵေႃႈ ႁဝ်းသႂ်ႇၸိုဝ်ႈႁဝ်းၶႃႈၼေႃႈ ၸိုဝ်ႈတႄႉႁဝ်းၼေႃႈ ဢၼ်တီႈဢၼ်မိူၼ် ဢၼ်ႁဝ်းၸႂ်ႉယူႇၼႂ်းဝတ်ႉ မတ်ႉပုင်ႇတိၼ်ႇ မၢႆၽၢင်ႁဝ်းၼၼ်ႉ ဢၼ်ၼၼ်ႉၵေႃႈ မိူၼ်ၼႂ်း ၽၢတ်ႉသပွတ်ႉၼၼ်ႉၶႃႈၼေႃႈ ႁႂ်ႈၸႂ်ႉၸိုဝ်ႈဢၼ်ၶွင်ႁဝ်းတႄႉတႄႉၶႃႈၼေႃႈ ပေႃးဝႃႈႁဝ်းတေလႆႈၼႄတူဝ်ႁဝ်းၼၼ်ႉၶႃႈၼေႃႈ။ ၼႄႉၼမ်းႁႂ်ႈပဵၼ်ၸိုဝ်ႈတီႈဢၼ်မိူၼ်ၼႂ်းမၢႆဝတ်ႉၶွင်ႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းလိူၼ်ပီၵိူတ်ႇၵေႃႈ ႁႂ်ႈမိူၼ်ၼႂ်းမၢႆဝတ်ႉၶွင်ႁဝ်းၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ပေႃးယဝ်ႉၼႆၵေႃႈ တဵၵ်း ၶွၼ်ႇတီႇၼိဝ်း ၼႆၶႃႈ။ ၵမ်းၼႆႉ သႂ်ႇတီႈယူႇႁဝ်းၶႃႈ မႃးတီႈၼႆႈၶႃႈၼေႃႈ သထရိတ်ႉဢႅတ်ႉတရႅတ်ႉ ၽူတ်ႉသ်ၶူတ်ႉ ၼႆၵေႃႈ မၢႆပၢႆသၼီး ယဝ်ႉၵေႃႈ ဝဵင်းတီႈႁဝ်းယူႇၼၼ်ႉၶႃႈ။ ၵမ်းၼႆႉ ပေႃးသႂ်ႇယဝ်ႉ တီႈယူႇႁဝ်းယဝ်ႉၼႆ တဵၵ်း ၶွၼ်ႇတီႇၼိဝ်း ၵႂႃႇထႅင်ႈၵမ်း။ ဢူဝ်ႇၶေႇ ၵမ်းၼႆႉၵေႃႈ လဵပ်ႈလွႆးၶႃႈၼေႃႈ။ မၼ်းမွၵ်ႇၼႆႉမႃးဝႃႈ ပေႇသိၵ်ႉၼႆႉယဝ်ႉၵႂႃႇၶႃႈၼေႃႈ။ ႁဝ်းၵေႃႈတဵၵ်းတီႈ တူဝ်ပိၵ်ႉၼႆႉၶႃႈ ဢမ်ႇတွင်ႈဢပ်ႉၵရဵတ်ႉလႄႈၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ပေႇသိၵ်ႉၵေႃႈ လႆႈယိုၼ်ယၼ်တူဝ်တူၼ်ႁဝ်းၵႂႃႇ လႆႈဝႄႇရီႇၾၢႆႇတူဝ်ႁဝ်းၵႂႃႇ လဵပ်ႈလွႆးၶႃႈၼေႃႈ။ မၼ်းတေမွၵ်ႇမႃး ဢၼ်ႁဝ်းၸၢင်ႈႁဵတ်းလႆႈ မီးယူႇသၢမ်ဢၼ်ၶႃႈၼေႃႈ။ ဢၼ်ၼႆႉ ႁဝ်းၽၢၵ်ႇငိုၼ်းလႆႈ ၼိုင်ႈပွၵ်ႈလႆႈ 300 တေႃႇလႃႇၶႃႈၼေႃႈ။ ယဝ်ႉၵေႃႈ ထီႉသွင် ၶရိပ်ႉတူဝ် တီႇၽေႃႇသိတ်ႉ ၵေႃႈ မၼ်းမွၵ်ႇဝႃႈ သူင်ႇငိုၼ်း သူင်ႇၵႃႈႁိုဝ်ၵေႃႈလႆႈၶႃႈၼေႃႈ။ ၵေႃႈပဵၼ် လဵၼ်ၶရိပ်ႉတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ထွၼ်ငိုၼ်းလႆႈ 1 ဝၼ်းလႆႈ 2 BTC ၼႆၶႃႈၼေႃႈ။ ဢၼ်ၼႆႉပဵၼ်ဢၼ်တီႈသုၼ်ႇႁဝ်းမီးသိတ်ႉႁဵတ်းလႆႈၶႃႈၼေႃႈ။ သင်ဝႃႈၶႂ်ႈႁဵတ်းၼမ်ၼိူဝ်ၼၼ်ႉၼႆၵေႃႈ ႁႂ်ႈႁဝ်းမႃး ဝႄႇရီႇၾၢႆႇ ဢၼ်ပဵၼ် ဢိၼ်ႇထႃႇမီႇတီႇဢဵတ်ႉ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းတေလႆႈမီးသိတ်ႉႁဵတ်းၼမ်လိူဝ် တေလႆႈၽၢၵ်ႇငိုၼ်း ဢူၼ်းငိုၼ်း ၶဝ်ႈငိုၼ်းဢွၵ်ႇၼမ်လိူဝ် ယဝ်ႉၵေႃႈ ၼမ်လိူဝ်ၽၢၵ်ႇဢၼ် ပေႇသိၵ်ႉ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းတေလႆႈမီးမၢႆၽၢင်ႁဝ်း မၢႆၽၢတ်ႉသပွတ်ႉၵေႃႈလႆႈၶႃႈ မၢႆၽၢင်ၵေႃႈလႆႈ ယဝ်ႉၵေႃႈ ၶႅပ်းႁၢင်ႈႁဝ်းၸိူဝ်းၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ၵေႃႈ ႁဝ်းလိူၵ်ႈမိူင်းတီႈႁဝ်းယူႇၶႃႈ။ ႁဝ်းတေဢဝ်မိူင်းမၢၼ်ႈၶႃႈၼေႃႈ။ ႁဝ်းတေ ယွၼ်ႉဝႃႈႁဝ်းၸႂ်ႉဝႆႉ ၽၢတ်ႉသပွတ်ႉမိူင်းမၢၼ်ႈ။ ဢူဝ်ႇၶေႇ ႁဝ်းတေဢဝ်ၽၢတ်ႉသပွတ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းတဵၵ်း ၶွၼ်ႇတီႇၼိဝ်း တၢင်းတႂ်ႈၼႆႉၶႃႈ။ ၵမ်းၼႆႉ မၼ်းတေမွၵ်ႇႁႂ်ႈႁဝ်း ဢပ်ႉလူတ်ႉၶႅပ်းႁၢင်ႈ ႁဵတ်းပီႈ ႁႂ်ႈမၼ်းၸႂ်ႉၵႂႃႇၸႂ်ႉမႃးၼေႃႈ၊ ႁႂ်ႈမၼ်းယူႇတူင်ႇၵၢင်၊ ႁႂ်ႈမၼ်းယူႇသိုဝ်ႈသိုဝ်ႈ ၼႂ်းၶႅပ်းႁၢင်ႈၼေႃႈ၊ ယႃႇႁႂ်ႈမၼ်းမူဝ်း ယႃႇႁႂ်ႈမၼ်းမဝ်း၊ ယဝ်ႉၵေႃႈ ဢမ်ႇၶျၢတ်ႈလီ မီးသႅင်မႃးထွင်ႇသႂ်ႇၸိူင်ႉၼႆ ယႃႇပေႁႂ်ႈပဵၼ်ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ႁဝ်းမိူဝ်းဢဝ်ၶႅပ်းႁၢင်ႈဢၼ်ပဵၼ် ႁဝ်းထၢႆႇဝႆႉၶႃႈၼေႃႈ၊ ပဵၼ်ၽၢတ်ႉသပွတ်ႉၶွင်တၢင်းၼႃႈ ႁဝ်းထၢႆႇဝႆႉၼႃႇ၊ ႁဝ်းမိူဝ်းဢဝ်မႃးၶႃႈၼေႃႈ။ ပေႃးဢပ်ႉလူတ်ႉၽၢတ်ႉသပွတ်ႉလဵပ်ႈလွႆးၵေႃႈ တဵၵ်းတီႈ ၶွၼ်ႇတီႇၼိဝ်း ၼႆၶႃႈ။ ၵမ်းၼႆႉ မၼ်းမွၵ်ႇႁႂ်ႈသႂ်ႇၶႅပ်းႁၢင်ႈႁဝ်းၶႃႈၼႃႇ၊ ယဝ်ႉၵေႃႈ မၼ်းတေမွၵ်ႇႁႂ်ႈႁဝ်း ယႃႇပေတႅင်ႇၼႃႈၶွင်ႁဝ်းၶႃႈၼေႃႈ၊ ယႃႇပေသႂ်ႇဢၼ်ပဵၼ်မၢၵ်ႇႁူဝ်၊ ႁႂ်ႈႁဝ်းဢဝ်ၽၢပ်ႈဢၼ်ပဵၼ်တႄႉတႄႉၼႆႉ ထၢႆႇဢၼ်ၽၢပ်ႈတႄႉတႄႉၶွင်ႁဝ်းၼႆႉ၊ ယဝ်ႉၵေႃႈ ႁဝ်းထၢႆႇၵေႃႈ ႁဝ်းဢပ်ႉလူတ်ႉ။ ဢူဝ်ႇၶေႇ ၵမ်းၼႆႉ ပေႃးၶႅပ်းႁၢင်ႈႁဝ်းလူတ်ႇယဝ်ႉၼႆ ၵမ်းၼႆႉ ႁဝ်းၵေႃႈတဵၵ်း ၶွၼ်ႇတီႇၼိဝ်း ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ယဝ်ႉၵေႃႈ မၼ်းၵေႃႈတေၸႅတ်ႈတူၺ်းၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ပိင်း ဝႄႇရီႇၾီႇၶေးသျိၼ်း ၼႆၶႃႈၼေႃႈ။ ယဝ်ႉၵေႃႈ ပႂ်ႉၵမ်းၶႃႈၼေႃႈ။ ပေႃးဝႃႈ ဝႄႇရီႇၾၢႆႇ ဢၼ်ၼႆႉယဝ်ႉၼႆၵေႃႈ မၼ်းတေဢွၵ်ႇသီၶဵဝ်ၶဵဝ် မိူၼ်ၼႆမႃးၶႃႈၼေႃႈ။ ယဝ်ႉၵေႃႈ ပႂ်ႉဝႆႉမွၵ်ႈ ပႂ်ႉတူၺ်းဝၼ်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတီႈ ဢဝ်တူၺ်းတီႈၼႃႈတၢင်းဢိတ်းၶႃႈ။ ႁဝ်းပွၵ်ႈၵႂႃႇတီႈၼႃႈတၢင်း ၼႆႉပဵၼ်တီႈဢႅပ်ႉၼင်ငိုၼ်းၶွင်ႁဝ်းၶႃႈၼႃႇ၊ တီႈပဵၼ်ပွတ်ႉသႂ်ႇငိုၼ်း တီႈၵဵပ်းငိုၼ်းၶွင်ႁဝ်း။ ၵေႃႈတေမီးၵႃႈၼႆႉၶႃႈၼေႃႈ၊ ဢၼ်ပဵၼ်လွင်ႈ ဝႄႇရီႇၾၢႆႇ တူဝ်ႁဝ်းၶႃႈၼေႃႈ။ ၶလိပ်ႉၼႆႉၵေႃႈတေ တူၺ်းဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။